ၶၢဝ်ႇ PLA ပိုၼ်ၽၢဝ်ႇဝႃႈ ယိုဝ်းတူၵ်းပႅတ်ႈ ႁိူဝ်းမိၼ်ၵျႅတ်ႉၾၢႆႇတႃႇ သိုၵ်းမၢၼ်ႈလမ်းၼိုင်ႈ တီႈၼႂ်းၸႄႈဝဵင်းပလႄး။ မိူဝ်ႈဝႃး ဝၼ်းထီႉ 10 လိူၼ်ၵျုၼ်ႇ ပီ 2025 ၼႆႉ ၶၢဝ်းယၢမ်းၵၢင်ဝၼ်း တဵင်ႈမွၵ်ႈ 12 မူင်းၼၼ်ႉ ႁိူဝ်းမိၼ်တိုၵ်းၵျႅတ်ႉၾၢႆႇတႃႇ သိုၵ်းမၢၼ်ႈ ဢၼ်ဢၢင်ႈၵႂႃႇယိုဝ်းၸွႆႈ တီႈပၢင်တိုၵ်းသိမ်းဢဝ် ႁူင်းပလိၵ်ႈၵၢၼ်ႉတွင်ႉ ၸႄႈဝဵင်းပလႄး တိူင်းၸႄႈၵႅင်းၼၼ်ႉ လႆႈထုၵ်ႇတပ်ႉသိုၵ်းပူတ်းပွႆႇၵူၼ်းမိူင်း PLA ယိုဝ်းတူၵ်းလႅဝ်ပႅတ်ႈၼႆ PLA ပိုၼ်ၽၢဝ်ႇဝႆႉၼင်ႇၼႆ။ ႁိူဝ်းမိၼ်တိုၵ်းၵျႅတ်ႉၾၢႆႇတႃႇၼၼ်ႉ လႆႈထုၵ်ႇဢဝ်ၵွင်ႈၸၢၵ်ႈလူင် 54 တင်းၼမ်သေ ယိုဝ်းတူၵ်းလႅဝ် လုၵ်ႉပဵၼ်ၾႆး တီႈၼႂ်းဝၢၼ်ႈသပႃးသီႇၼႆ ၽူႈၶဝ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆ။ ႁိူဝ်းမိၼ်ၵျႅတ်ႉၾၢႆႇတႃႇလမ်းၼိုင်ႈ ဢၼ်မႃးပွႆႇမၢၵ်ႇၸွႆႈ တီႈဝဵင်းပလႄးၼၼ်ႉ လႆႈထုၵ်ႇယိုဝ်းတူၵ်းပႅတ်ႈဢေႃႈ။ ဢၼ်ယိုဝ်းၼၼ်ႉတႄႉ လႆႈဢဝ်ၵွင်ႈၸၢၵ်ႈ 54 ယိုဝ်းတူၵ်းဢေႃႈ။ လႆႈတူၵ်းၵႂႃႇတီႈၵျွင်းမုၼ်ၸဝ်ႈ ဝၢၼ်ႈသပႃးသီႇၼၼ်ႉသေ တႅၵ်ႇလႅဝ်ဢဝ်ပဵၼ်ၾႆးမႆႈၵႂႃႇဢေႃႈ။ လႆႈႁၼ်မၢၵ်ႇလေႃႉႁိူဝ်းမိၼ်ဢၼ်ၼိုင်ႈ မႆႈဝႆႉၼိူဝ်သဵၼ်ႈတၢင်း ၽၢႆႇၼွၵ်ႈၵျွင်းမုၼ်ၸဝ်ႈၼၼ်ႉသေ လႆႈႁၼ်ပႃးတင်းႁူဝ်ၵူၼ်းႁေႃႈႁိူဝ်းမိၼ် သဵၼ်ႈတူၵ်းဝႆႉၼိူဝ်သဵၼ်ႈတၢင်းၼၼ်ႉ ဝႃႈၼႆ။ ယွၼ်ႉႁိူဝ်းမိၼ်တူၵ်းတႅၵ်ႇပဵၼ်ၾႆးလုၵ်ႉမႆႈ တီႈၼႂ်းၵျွင်းၼၼ်ႉလႄႈ ၾႆးလုၵ်ႉမႆႈပႅတ်ႈပႃးႁိူၼ်းယေးၵူၼ်းဝၢၼ်ႈလင်ၼိုင်ႈသေ လွင်ႈတုမ်ႉတိူဝ်ႉတၢႆမၢတ်ႇၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းလၢႆးႁူဝ်ယွႆႈမၼ်း ဝႃႈၼႆ။ တႄႇၸဵမ်မိူဝ်ႈၼႂ်းဝၼ်းထီႉ 2 လိူၼ်ၵျုၼ်ႇ ပီ 2025 ၼၼ်ႉ တပ်ႉသိုၵ်း PLA ဢွၼ်ၸုမ်း PDF ၶဝ် ၶဝ်ႈလေႃႇတိုၵ်းသိမ်းဢဝ် ႁူင်းပလိၵ်ႈၵၢၼ်ႉတွင်ႉ ဢၼ်မီးၼႂ်းၸႄႈဝဵင်းပလႄးၼၼ်ႉသေ ပၢင်တိုၵ်းပဵၼ်ႁၢဝ်ႈႁႅင်းမႃးလၢႆဝၼ်းသေ ၽၢႆႇတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်မၢၵ်ႇပွႆႇသႂ်ႇ ၸွမ်းၼႂ်းပိုၼ်ႉတီႈႁိမ်းႁွမ်းၼၼ်ႉ ၼိုင်ႈဝၼ်းလႂ် ဢမ်ႇယွမ်းမွၵ်ႈပၢၵ်ႇပွၵ်ႈၼႆ ၽၢႆႇၸုမ်းလုၵ်ႉၽိုၼ်ႉၶဝ် လၢတ်ႈၼႄၼင်ႇၼႆဢေႃႈၶႃႈ။ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငဝ်းလႅင်းႁုၼ်ႈမၢဝ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။